မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶၢဝ်ႇထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇတီႈဝၢၼ်ႈဢူၺ်းၵေႃႉၶဝ် ၶဝ်မႃးတႅင်ႇ လႄႈ သပ်းလႅင်းပႃးတီႈၼႂ်းဢႅပ်ႉ AVE ၼႆႉၼႆၶႃႈၼေႃႈ။ ႁဝ်းၶႃႈတေမႃးသိုပ်ႇတီႈ ၶလိပ်ႉဢၼ်ပူၼ်ႉမႃးတၢင်းလင်ၼႆၶႃႈၼေႃႈ။ ဢၼ်ပူၼ်ႉမႃးတၢင်းလင်ၼၼ်ႉ ႁဝ်းၶႃႈတေထိုင်တီႈၼႆႈၼႆၶႃႈၼေႃႈ။ ႁဝ်းၶႃႈ ၵမ်းၼႆႉ ႁဝ်းၶႃႈတေမႃးသိုပ်ႇႁဵတ်းၵႂႃႇထႅင်ႈတီႈၼႂ်းၶွင်ႉဢၼ်ၼႆႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ပၼ်ႁႅင်းလႄႈ တိတ်းတၢမ်းတီႈၼႂ်းၶွင်ႉယူႇထုပ်ႉၶႃႈၼႆၵေႃႈ တေႁၼ်ယူႇၼႆၶႃႈၼေႃႈ။ ၶႃႈႁဵတ်းၼႄၼၼ်ႉ ႁဝ်းၶႃႈၶိုၼ်းမႃးတီႈတၢင်းမၼ်းၶႃႈၼေႃႈ။ ပေႃးႁဝ်းၶႃႈ ဢၼ်လႆႈ ဢၼ်သႂ်ႇၶႅပ်းႁၢင်ႈမၼ်းၼႆၵေႃႈ ႁဝ်းၶႃႈလၢတ်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ ဢွၼ်တၢင်းသုတ်း။ ပေႃးယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ၶဝ်ႈမႃးတီႈတူဝ်ၼႆႉၶႃႈ။ ပေႃးယဝ်ႉၵေႃႈ မႃးလိူၵ်ႈပၼ်ထႅဝ်ၼႆႉၶႃႈၼေႃႈ။ ပေႃးၶႃႈလိူၵ်ႈပၼ်ထႅဝ်ၼႆႉယဝ်ႉၵေႃႈ ၶႃႈၶဝ်ႈႁႃတီႈၶႅပ်းႁၢင်ႈၼႆႉၶႃႈ။ ပေႃးၶဝ်ႈတီႈၶႅပ်းႁၢင်ႈယဝ်ႉ မႃးၼဵၵ်းပၼ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးႁႃၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၶႃႈ ၶႅပ်းႁၢင်ႈမၼ်း ပေႃးယဝ်ႉၶႃႈ တေဢဝ်ၸိူင်ႉႁိုဝ်ၼႆၵေႃႈ မီးဝႆႉပၼ်မူတ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ ၶႃႈတေဢဝ်တူၺ်းဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးတီႈၵမ်တႅမ်ႈၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၶႃႈ။ ပေႃးမႃးတီႈၼႆႈယဝ်ႉၼႆၵေႃႈ ႁဝ်းၶႃႈတေၶိုၼ်းၶဝ်ႈမႃးတီႈဢၼ်ၼႆႉၶႃႈၼေႃႈ။ ႁဝ်းၶႃႈမႃးထႅဝ်သွင်ၼႆႉၶႃႈၼေႃႈ။ ႁဝ်းၶႃႈမႃးၶျေႃႉပၼ် ႁႂ်ႈမၼ်းပဵၼ်သီပၢၵ်ႇၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးၶျေႃႉယဝ်ႉၵေႃႈ ႁဝ်းၵေႃႈၶိုၼ်းမႃးတီႈဢၼ်ပိၼ်ႇသီၼႆႉၶႃႈၼေႃႈ။ ၶႃႈတေပိၼ်ႇပဵၼ်သီၶၢဝ်ၶႃႈ ၼႆၶႃႈၼေႃႈ။ ပေႃးဝႃႈပိၼ်ႇပဵၼ်သီၶၢဝ်ယဝ်ႉၼႆၵေႃႈ ႁဝ်းၶိုၼ်းမႃးတီႈ 300 ၼႆၶႃႈၼေႃႈ။ ၶႃႈတေပဵၼ် 400 ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆၵေႃႈ ၶိုၼ်းပၼ် ႁႂ်ႈမၼ်းပဵၼ်သီၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈၶိုၼ်ႈၸိူင်ႉၼႆယဝ်ႉၼႆ ႁႂ်ႈဢူၺ်းၵေႃႉၶဝ်မႃးႁႃတူဝ်လိၵ်ႈထႅဝ်ၼႆၶႃႈၼေႃႈ။ ယဝ်ႉၵေႃႈ မႃးၶိုၼ်ႈပဵၼ်ထႅဝ်တၢင်းတႂ်ႈသုတ်းၶႃႈၼေႃႈ။ ပေႃးဝႃႈၶိုၼ်ႈပဵၼ်ထႅဝ်တၢင်းတႂ်ႈသုတ်းယဝ်ႉၼႆၵေႃႈ ႁႂ်ႈဢူၺ်းၵေႃႉၶဝ်မႃးတီႈၼႆႈၶႃႈၼေႃႈ။ မႃးတီႈထႅဝ်ၼိူဝ်ၼႆႉၶႃႈၼေႃႈ။ AUDIO ၼႆႉၶႃႈၼေႃႈ။ ႁဝ်းၶႃႈၵေႃႈၶိုၼ်းမႃးတီႈထႅဝ်ၼႆႉၶႃႈၼေႃႈ။ ထႅဝ်ဢၼ်ပဵၼ်သီ ဢၼ်ပဵၼ် 160 ၼႆႉၶႃႈ။ ႁဝ်းၶႃႈၶိုၼ်းမႃးၶျေႃႉၶႃႈၼေႃႈ။ ၶျေႃႉႁႂ်ႈမၼ်းပဵၼ် 19 ၵေႃႈလႆႈၼႆၶႃႈၼေႃႈ။ ၶႃႈဢဝ် 14 ၼႆၶႃႈၼေႃႈ။ ဢေႃႈၶႃႈ ပေႃးလႆႈယဝ်ႉၼႆၵေႃႈ ႁဝ်းၵေႃႈၶိုၼ်းၶဝ်ႈမႃးတီႈတူဝ်မိူဝ်ႈၵႆႈၼၼ်ႉၶႃႈၼေႃႈ၊ တီႈ BARS ၼႆၶႃႈၼေႃႈ။ ယဝ်ႉၵေႃႈၶဝ်ႈမႃးတီႈၵႃႈၼႆႉၵေႃႈလႆႈၼႆၶႃႈၼေႃႈ။ ၼႆၶႃႈ ၶႃႈတေဢဝ်ပဵၼ်မွၵ်ႈ 8 ၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈလႆႈမွၵ်ႈၼႆႉယဝ်ႉၼႆၵေႃႈ ႁဝ်းၵေႃႈၶိုၼ်းမႃးတီႈတၢင်း တီႈၼႆႈၶႃႈၼေႃႈ၊ တီႈထႅဝ်တၢင်းတႂ်ႈၼႆႉၶႃႈ။ ႁဝ်းၶႃႈမႃးၼဵၵ်းပၼ်ထႅဝ်ၼႆႉၶႃႈၼေႃႈ။ ၼႆႉၶႃႈ ပေႃးၶႃႈၼဵၵ်းလႆႈထႅဝ်ၼႆႉယဝ်ႉၼႆၵေႃႈ ႁဝ်းၶႃႈၶိုၼ်းမႃးထႅဝ်တၢင်းၼိူဝ်ၶႃႈၼေႃႈ။ ယဝ်ႉၵေႃႈတီႈၼႆႈၶႃႈၼေႃႈ၊ ႁဝ်းၶႃႈမႃးႁဵတ်းႁႂ်ႈမၼ်းလဵၵ်ႉလဵၵ်ႉၶႃႈၼေႃႈ။ ၼႆႉၶႃႈ တေပဵၼ်ၸိူင်ႉၼႆယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးတီႈထႅဝ်ၼမ်ႇပၢတ်ႉ တီႈထႅဝ်သွင်မၼ်းၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈၶိုၼ်းမႃးတီႈ 400 ၼႆၶႃႈၼေႃႈ။ ႁဝ်းၶႃႈၶႂ်ႈႁဵတ်းႁႂ်ႈမၼ်းယႂ်ႇၼႆၶႃႈၼေႃႈ။ တေလႆႈမွၵ်ႈၼႆႉၼႆၶႃႈၼေႃႈ။ ၼႆႉၶႃႈ တၢင်းတႂ်ႈတီႈၼႆႈမိူၼ်ၵၼ်ၶႃႈၼေႃႈ။ ႁဝ်းၶႃႈၶိုၼ်းမႃးတီႈသီၼႆႉၶႃႈ၊ တီႈဢၼ်ႁဝ်းၶႃႈသႂ်ႇသီၼႆႉၶႃႈၼေႃႈ။ ၶႃႈလႆႈသႂ်ႇဝႆႉပဵၼ် မွၵ်ႈ 0 ၼႆႉၶႃႈၼေႃႈ။ ၼႆႉၶႃႈ။ လႄႈၵေႃႈ ယူႇတီႈၶႃႈတႅင်ႇဝႆႉၼႆၶႃႈၼေႃႈ မၼ်းၸင်ႇ ၼႆၶႃႈ။ ၼႆၶႃႈၼေႃႈ တေလႆႈမႃးၶႃႈ ၼႆၶႃႈၼေႃႈ။ တီႈ 80 ၼႆႉ ႁဝ်းၶႃႈၶိုၼ်ႈၶႃႈၼေႃႈ၊ တီႈ 800 ၼႆႉၶႃႈၼေႃႈ ႁဝ်းၶိုၼ်ႈ ၼႆၶႃႈၼေႃႈ။ ၶႃႈတေလိုၵ်ႉဢိတ်းၼိုင်ႈၼႆၶႃႈၼေႃႈ။ ၶႃႈတေလိုၵ်ႉၼႆၶႃႈ ၶႃႈတေလိုၵ်ႉၼႆ ၼႆၶႃႈ။ ပေႃးယဝ်ႉၵေႃႈ ၶႃႈၶဝ်ႈမႃးၵႂႃႇလၢႆႈတီႈၶႅပ်းႁၢင်ႈမၼ်းဝႆႉၼႆၶႃႈၼေႃႈ။ ၼႆႉပဵၼ်ယၢပ်ႇၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈၼေႃႈ လၢႆးမၼ်းၼႆႉၵေႃႈ တေလႆႈၸိူင်ႉၼႆယဝ်ႉၼႆၶႃႈၼေႃႈ။ ႁၢင်ႈလီယူႇၼႆၶႃႈၼေႃႈ။ ဢေႃႈၶႃႈ ယူႇတီႈၶႃႈၵဵပ်းဝႆႉၼႆၶႃႈၼေႃႈ ၼႆၶႃႈ။ ဢေႃႈၶႃႈ လၢႆးသႂ်ႇၶႅပ်းႁၢင်ႈမၼ်းၼႆႉၵေႃႈ ၼႆၶႃႈၼေႃႈ မိူၼ်ၸိူင်ႉဝႃႈ တီႈၼႆႈၼႆႉ ႁဝ်းၶႃႈ ပႆႇမီးသင်ၼႆၶႃႈၼေႃႈ။ ႁဝ်းၶႃႈတေသႂ်ႇၶႅပ်းႁၢင်ႈမၼ်းၵေႃႈလႆႈၼႆၶႃႈၼေႃႈ။ ၼႆၶႃႈ ႁဝ်းၶႃႈသႂ်ႇတူဝ်လိၵ်ႈႁဝ်းၼႆၶႃႈၼေႃႈ မိူၼ်ၼင်ႇဝႃႈ ၸိုဝ်ႈၵႂၢမ်းမၼ်းၼၼ်ႉၶႃႈၼေႃႈ။ ၶႂ်ႈသႂ်ႇလူဝ်ႇၵူဝ်ႇႁဝ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈၶႂ်ႈသႂ်ႇၼမ်ၼမ်ၼႆၵေႃႈ ၶႃႈတေလိူၵ်ႈၵၢၼ်လိူၵ်ႈၶွင်ႇ ဢၼ်ပဵၼ်ႁၢင်ႈလူဝ်ႇၵူဝ်ႇ မီးဝႆႉၼမ်ၼမ် တီႈသႂ်ႇၸိူင်ႉၼႆ တူဝ်လိၵ်ႈၸိူင်ႉၼႆၶႃႈၼေႃႈ။ IMAGE ၼႆၶႃႈၼေႃႈ မႅတ်ႉၵျိၵ်ႉၼႆၶႃႈၼေႃႈ။ တေမီးတီႈမၼ်းမီးသီႇႁႃႈဢၼ်ၼႆၶႃႈၼေႃႈ။ မၼ်းတေမီးယူႇၶႃႈၼေႃႈ ၶွင်ႇၼိုင်ႈၵေႃႈၶွင်ႇၼိုင်ႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉဢၼ်ၼႆႉၵေႃႈ တေလႆႈမွၵ်ႈၼႆႉၼႆၶႃႈၼေႃႈ။ ၶႃႈသွၼ်ၼႆႉၵေႃႈ ၸိူဝ်းဝႃႈ ဢူၺ်းၵေႃႉၶဝ်ထုၵ်ႇၸႂ်မႅၼ်ႈၸႂ်ၼႆၵေႃႈ ၸၢမ်းဢဝ်ၵႂႃႇႁဵတ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶဝ်ႈတူၺ်းၶလိပ်ႉယဝ်ႉၼႆၵေႃႈ ယႃႇလိုမ်းၵူတ်းထုၵ်ႇၸႂ်လႄႈ ၵူတ်းပၼ်ႁႅင်းၸႂ်ၼႆၶႃႈၼေႃႈ။ ဢွၼ်တၢင်းသုတ်း ယွၼ်းႁႂ်ႈၵူတ်းတိတ်းတၢမ်းပၼ်ၶွင်ယူႇထုပ်ႉၶႃႈၼႆၶႃႈၼေႃႈ။ တွၼ်ႈတႃႇတေမီးႁႅင်းၸႂ် သိုပ်ႇႁဵတ်းၶလိပ်ႉတၢင်းၼႃႈထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ လၢႆးဢွၵ်ႇမၼ်းၼႆႉၵေႃႈ မိူၼ်ၵူႈပွၵ်ႈဝႆႉၼႆၶႃႈၼေႃႈ။ ၶႃႈၶဝ်ႈမႃးတီႈၼႆႈၶႃႈ။ ႁဝ်းၶဝ်ႈမႃးတီႈၼႆႈယဝ်ႉၵေႃႈ ႁဝ်းၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈပၼ် ထႅဝ်ၼႂ်းၵၢင်ၼႆႉၶႃႈ။ ပေႃးယဝ်ႉၵေႃႈ ၶိုၼ်းလႆလူင်းမႃးတီႈၼႆႈၶႃႈၼေႃႈ။ မႃးၼဵၵ်းပၼ်တီႈၼႆႈၶႃႈ။ ယဝ်ႉၵေႃႈ လႆႈပႂ်ႉႁႂ်ႈၶႃႈၼေႃႈ။ ဢေႃႈၶႃႈ မွၵ်ႈၼႆႉၵေႃႈ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။